ၵူၼ်းၵေႃႈလႄႈ ယဝ်ႉ ဢမ်ႇတၼ်းလွတ်ႈ ဢမ်ႇတၼ်းပူၼ်ႉ မႃးၵျွင်းဢၼ်ၼႃႇ။ ၵွပ်ႈၼႆလႄႈ ၶႄႉၵၼ်တင်းႁၢင်ႈလီ ၶႄႉၵၼ်တင်းၶႅမ်ႉမႃႇၼ ဢဝ်လေႃးၽမႃးၶႄႉ ဢဝ်ၵူတ်ႉမႃး မႂ်းၵူတ်ႉၵဝ် ၵဝ်ၽိတ်းမႂ်း မႂ်းၽိတ်းၵဝ် ပေႃးပွႆးဝၢႆးၵႂႃႇယဝ်ႉ ထုၵ်ႇၼီႈပိူၼ်ႈ ၽူဝ်မေးမီးပၼ်ႁႃ ပႅတ်ႈၵၼ်ၼႆၼႆႉ။ ၵွပ်ႈၼႆလႄႈ ၶႃႈဝႃႈ ပွႆးသၢင်ႇလွင်းၼႆႉ ပေႃးပဵၼ်ၼႆတႄႉ ႁဝ်းႁဵတ်းပွႆးၶၢမ်ႇမဵတ်ႉၼႆႉ လီပိူၼ်ႈ ၶၢမ်ႇသိူဝ်ႈၽိူၵ်ႇၵူၼ်ၽိူၵ်ႇၼႆႉ မွၵ်ႈႁဵတ်းသွင်ၶိုၼ်း ပေႃးတဵမ်သွင်ၶိုၼ်းၵေႃႈ ႁဝ်းဢွၼ်ၵၼ်ၶၢမ်ႇသၢင်ႇ ႁဝ်းသတ်ႉထႃႇလီလီၼႆႉ ဢၼ်ၼႆႉၶႅမ်ႉၼႃႇ။ ၵူၺ်းၼႃႇ ပိူၼ်ႈႁပ်ႉၶႃႈ ပိူၼ်ႈႁပ်ႉ ၵွပ်ႈပိူဝ်ႈမၼ်းၶဝ်ႈလိုၵ်ႉၼႃႇၶႃႈ မၼ်းၶဝ်ႈလိုၵ်ႉၼႃႇ။ ၶဝ်ႈလိုၵ်ႉ ၶဝ်ႈလိုၵ်ႉ ဢၼ်ၼႆႉတႄႉၵေႃႈ တေမႅင်ႇဢွၵ်ႇၸၢၵ်ႈတႄႉၼေႃႈ။ ပေႃးတေဝႃႈတႄႉၵေႃႈ မၼ်းမီးၸူဝ်းပုၼ်ႈပၢင်သင်ၼေႃႈ တၢၼ်ႇတိတ်းလိၵ်ႈတိတ်းသိၼ်ပိူၼ်ႈ တၢၼ်ႇၽိတ်းတၢၼ်ႇၽႅၵ်ႇၵၼ် တၢၼ်ႇ ၵႂႃႇၵူႈလီယိုမ်းသိၼ်ပိူၼ်ႈမႃးၼေႃႈ သၢႆၶိုၼ်ႈလႆႈၼႆ ဝၢႆးမႃး ၵမ်းၼႆႉ ၶွင်ၼႆႉၵေႃႈ ၶိုၼ်းတႅၵ်ႇၵၼ် ၵမ်းၼႆႉသမ်ႉ လုၵ်ႈဢွၼ်ႇႁဝ်းၵေႃႈ ၶႂ်ႈႁဵတ်း မီးၵေႃႈၵႂႃႇၵူႈၼႃႇမေႃႈ မႃးၵေႃႈလႅၼ်ႈၼႃႇမေႃႈ ၼႆႉ ဢွၼ်ၵၼ်ၵႂႃႇၵူႈ ပေႃးဝၢႆးပွႆးဢႃႈ မိူဝ်းၶၢမ်ႇသၢင်ႇတၼ်းသၢမ်ၶိုၼ်းၼႆႉ မုၼ်ၸဝ်ႈၸႂ်ႉလုၵ်ႈသူမိူဝ်း ႁဝ်းၸႂ်ႉပႂ်ႉလဵင်ႉလုၵ်ႈသူဝႆႉ ၸဝ်ႈသၢင်ႇၵေႃႈ လုၵ်ႈဢွၼ်ႇၵေႃႈ ဢမ်ႇႁူႉဢၵျူဝ်းႁင် ပေႃႈမႄႈၵေႃႈ ဢမ်ႇႁူႉဢၵျူဝ်းႁင် ဢၼ်ၼႆႉ ဢဝ်ၼႃႈဢဝ်တႃ ပေႃး ၵမ်းၼႆႉ ဢေႃးပတေႃး ၶဝ်ၼႆႉ ဢီႈသင်ႁဵတ်းဢႃႈ ႁဵတ်းပွႆးၼႆႉ ၶဝ်လႆႈဢဝ်ႁူမ်ႇလူမ်ႈပၼ်ၵူၺ်းၼႃႇ ၶဝ်လႆႈငိုၼ်းၵၼ်ၼႃႇ မုၼ်ၸဝ်ႈၶဝ်ၵေႃႈလႆႈၼႃႇ လႆႈငိုၼ်းပႃးၶဝ်ထႅင်ႈၼႃႇ ၵမ်ႇမၵၢၼ်ႇၶဝ်ၵေႃႈ လႆႈၵိၼ်ၵၼ်ၼႃႇ ၸႂ်ႈ ၸိူဝ်းၼႆႉ မၼ်းပဵၼ်ၵၢၼ်ပိူၼ်ႈၵိၼ်ၵျေႃႇ မၼ်းၸႂ်ႈတႃႇႁဝ်းတေလီမဵဝ်းဢႃႈ ၼႃႇသမ်ႉၼႃႇ သုမ်းထႅင်ႈ ၽၢၼ်ထႅင်ႈ ၵမ်းၼႆႉ ႁဝ်းၼႆႉ မၼ်းပဵၼ်ၸိူင်ႉႁိုဝ်ၼႆ ႁဝ်းတၵ်ႉၵၼ်ဝႃႈၵၼ်ဢမ်ႇလႆႈဢႃႈ ၸွင်ႇဝႃႈ ႁဝ်းတေႃႇထိုင်မိူဝ်ႈလဵဝ်ဢႃႈ ၸဝ်ႈလၢၼ် တေႃႇထိုင်မိူဝ်ႈလဵဝ်ၼႆႉ ၵူၼ်းလူင်ႁဝ်းၵေႃႉၼိုင်ႈ ဢၼ်ဢွၼ်ႁူဝ်ၸဝ်ႈၼွႆႉၼႆႉ မၼ်းဝႃႈ ႁဝ်းတင်ႈထႃႇၼၶျုၵ်ႈဢၼ်ၼိုင်ႈဢၼ်လဵဝ် ၶဝ်ဢမ်ႇၽွမ်ႉဢႃႈ ထႃႇၼၶျုၵ်ႈဢၼ်ၼိုင်ႈဢၼ်လဵဝ်ၼႆႉ။ သွင်ၵေႃႉၼိုင်ႈသမ်ႉဝႃႈ ပေႃးတေယိပ်းၵွင်ႈဢဝ်လႄႈ မၢင်မၢၼ်ႈၼႆႉ မၼ်းပေႉမၢၼ်ႈ ႁဝ်းလူဝ်ႇလဵၼ်ႈၼႅင်ႇဢၼ်ယိင်းသုင်သုင် လဵၼ်ႈတေႃႇၵမ်ႇၽႃႇ ႁႂ်ႈလႆႈလႆႈ ႁႂ်ႈၵမ်ႇၽႃႇဢၼ်လဵဝ် ႁႂ်ႈၵမ်ႇၽႃႇသႄႉမၢၼ်ႈ သႄႉသွမ်းမၢၼ်ႈၵွၼ်ႇ ႁဝ်းၸင်ႇလႆႈပေႉ။ ၵေႃႉၼိုင်ႈသမ်ႉဝႃႈ ပေႃးလႆႈဢုပ်ႇဢဝ်ၼႆ တီႈသုမ်းမၢၼ်ႈၼႃႇ ဢုပ်ႇၸဝ်ႈသုမ်းၸဝ်ႈ ဢုပ်ႇလႃႈသုမ်းလႃႈ ဢုပ်ႇၼမ်သုမ်းၼမ် ဢုပ်ႇၵေႇသုမ်းၵေႇ ပေႃးဢုပ်ႇၼႆလႄႈ လိင်းမၢၼ်ႈၼႆႉ 32 ပၢႆ ဢီႇၵၢင်ႁူၵ်းတူဝ် ၼႆႉၵေႃႈ မၼ်းပေႉမၢၼ်ႈၼႃႇ။ ဢုပ်ႇၵေႃႈ ၶုၼ်သႃႇသမ်ႉဝႃႈ ၸိူင်ႉၶုၼ်သႃႇ ပေႃးမီးငိုၼ်းလႆႈသိုဝ်ႉၼႆ တိုၼ်းပေႉမၢၼ်ႈ။ ၵႃႈၸဝ်ႈမူႇႁိင်းသမ်ႉ ၶႂ်ႈမီးသင်မီး ပေႃးၵူၼ်းမိူင်းဢမ်ႇႁၼ်လီ ပေႃးၵူၼ်းမိူင်းဢမ်ႇၵမ်ႉထႅမ် တိုၼ်းၵႂႃႇ ႁႃႈၵေႃႉၼႆႉ ဢမ်ႇမိူၼ်ၵၼ်ၼႆၵေႃႈ ၵႃႈၼႆႉ ၶိူဝ်းၸွင်ႇၵေႃႈ ၽူဝ်မေးဢႃႈ ပေႃးမေးမႂ်းတၵ်ႉ မႂ်းဢမ်ႇပၼ်တၵ်ႉၼႆ ၼႃႈႁိူၼ်းၶဝ်ယုင်ႈဢႃႈ။ ၼႃႈ ဢၼ်မႂ်းႁဵတ်းထုၵ်ႇၼၼ်ႉ မေးမႂ်းတေတၵ်ႉၼႃႈ၊ မႂ်းတိုၼ်းတေလႆႈယွမ်းပၼ်မေးမႂ်းတၵ်ႉဢႃႈ။ မေးမႂ်းပဵၼ်ၵၸုၵ်ႉၼႃႈမႂ်း ပဵၼ်မၢၼ်ႇၸမ်ႈမႂ်း။ မႂ်းၼၼ်ႉၼႆႉ ၽူဝ်မႂ်းၼႆႉ ပဵၼ်မၢၼ်ႇၸမ်ႈမႂ်း။ ပေႃးၽူဝ်မႂ်းတၵ်ႉၵေႃႈ မႂ်းလူဝ်ႇႁပ်ႉ၊ ပေႃးမေးမႂ်းတၵ်ႉၵေႃႈ မႂ်းလူဝ်ႇႁပ်ႉ။ ဢၼ်ၼႆႉ ႁဝ်းယွမ်းႁပ်ႉၵၼ်ဢေႃႈ။ ဢၼ်ပဵၼ်ၼႆႉ ၸဝ်ႈပၢင်ၽၵ်းၶဝ် ၸဝ်ႈယွတ်ႈသိုၵ်းၶဝ် မိူင်းလႃးၶဝ်ၸိူဝ်းၼႆႉ ႁဝ်းဝူၺ်ႇၽၢၼ်ဢမ်ႇလႆႈၶႃႈလူး။ မိူၼ်ၸိူင်ႉၶဝ်ဝႃႈ ၶဝ်ပဵၼ်သိုၵ်းၵူၼ်းမိူင်းဢႃႈ၊ ႁဝ်းၼႆႉ ဢဝ်ၵူၼ်းမိူင်း ဢဝ်သင်ႇၶႃႇယဝၢၼ်းဝႃႈၼႆႉ ပေႃးဢဝ်ၵူၼ်းမိူင်းဝႃႈ ႁဵတ်းၸွမ်းၵူၼ်းမိူင်းၼႆႉ ဢၼ်ၼႆႉ ၶဝ်မီးသူပ်းလၢႆၵၼ်ၼႃႇ။ မၼ်းသူပ်းလၢႆ။ ဢမ်ႇယွမ်းဝူၼ်ႉမေးဢႃႈ၊ ဢမ်ႇယွမ်းဝူၼ်ႉမေးတပ်ႉသူ၊ ဢမ်ႇယွမ်းဝူၼ်ႉမေးၼႃႈၵၢၼ်သူ၊ ဢမ်ႇယွမ်းၵူၼ်းလူင် ဢမ်ႇယွမ်းဝူၼ်ႉမေးၼႆလႄႈ ၸင်ႇဝႃႈ ဢမ်ႇၸၢင်ႈၶိုၼ်ႈယႂ်ႇမႂ်ႇသုင်။ ႁဝ်းယူႇပုၵ်ႉၵတိၵဝ်ႇၵဝ်ႇ ပီၵၢႆၵေႃႈဢၼ်ၼႆႉ၊ တူဝ်ႁဝ်းၵေႃႈပဵၼ်ပီၵၢႆတူဝ်ၼႆႉ၊ ၼူၵ်ႉႁဝ်းၵေႃႈပီၵၢႆၵေႃႈပဵၼ်တူဝ်ၼႆႉ၊ တၢင်းလၢတ်ႈႁဝ်းၵေႃႈမိူၼ်တူဝ်ၼႆႉ ပေႃးၼႆလႄႈ မၼ်းၸၢင်ႈၶိုၼ်ႈယႂ်ႇၶႃႈ၊ ၸၢင်ႈၶိုၼ်ႈယႂ်ႇ။ တၢင်းလႂ်ၵေႃႈ ၶဵဝ်ၵေႃႈမီးဢမ်ႇၵႂႃႇ ယူႇ ႁဵတ်းၸိူင်ႉႁွႆၶူတ်ႉယူႇၼႂ်းၵွၵ်း ႁဵတ်းၸိူင်ႉတဝ်ႇယူႇၼႂ်းၵွၵ်း ႁဵတ်းယူႇၼႂ်းထမ်ႈႁူႇလႃႇသေ လႆႈၶိုၼ်ႈယႂ်ႇမႂ်ႇသုင်ဝႆႉ။ ဢမ်ႇၵႂႃႇလဵပ်ႈၼႃႇ ဢမ်ႇၵႂႃႇလဵပ်ႈ ဢမ်ႇၵႂႃႇလဵၼ်ႈႁဵတ်းၼႃႇ။ ၶႃႈဝႃႈၼၼ်ၼႃႇ တႆးတဝ်ႇ ၶႃႈၵေႃႈၸင်ႇဝႃႈ ၶွင်ႁဝ်းၼႆႉ ယႃႇပေႁဵတ်းတႆးတဝ်ႇ။ ဢႃႈ ပေႃးပိူၼ်ႈမႃးၼႂ်းတႆး ပေႃးတႃႇႁဵတ်းပွႆးႁဵတ်းလၢမ်း ၶွင်ငွၵ်ႈလူင်းမႃး ၸႃႉ ပေႃးၵဵဝ်ႇၵပ်းၵၢၼ်ဝၢၼ်ႈၵၢၼ်မိူင်းၵၢၼ်ၼၼ်ႉ ပႆႇ ၼႆႉ ႁဝ်းတေလႆႈယိုတ်ႈၸၢဝ်းဝၼ်းၼႃႈ ပႆႇ ဢူတ်းလူင်း ပႆႇ။ မိူဝ်ႈလဵဝ်ၼႆႉ ၼႂ်းၵဵင်းမႆႇၼႆႉ တေၵဵပ်းငိုၼ်းၵၼ်ႁေ ႁဵတ်းဝတ်း ႁဵတ်းဝႂ်တႆး ဢၼ်ဝႃႈၼၼ်ႉ ထွမ်ႇတူၺ်းသူယၢမ်ႈယိၼ်းမႃး။ ၸႂ်ႈၶႃႈ။ ဢၼ်ၼႆႉ ႁဝ်းယင်းဢမ်ႇမီးဢႃႇၼႃႇသင်။ ၸႂ်ႈ။ ႁဝ်းတေၵႂႃႇပျႃးၽႂ်ဝႂ်ၼၼ်ႉ ၽႂ်သမ်ႉတေသဵၼ်ႈလၢႆးမိုဝ်းပၼ်။ ႁဝ်းၸုၵ်းၼိူဝ်ၶႃ ယင်းလႆႈလႅၼ်ႈမူတ်းၼႃႇ။ ႁဝ်းယင်းလႆႈၼင်ႈယူႇတီႈလဵဝ်ဢႃႈၼႃႇ။ ၸႂ်ႈၶႃႈ။ မႃးယူႇမိူင်းထႆးၵေႃႈ လႆႈႁဵတ်းဝႂ်ထႆး ၵမ်းမႃးဝႂ်ဢၼ်ၼႆႉဝႃႈ ၵမ်းမႃးဝႂ်ဢၼ်ၼႆႉဝႃႈ။ လူဝ်ႇ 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 မၼ်းယွႆႈၼႃႇ မၼ်းၼမ်ၼႃႇ။ ဢေႃႈ ၵမ်းၼႆႉ ႁဝ်းၼင်ႇၵၼ် သမ်ႉမႃးႁဵတ်းၵၢၼ်မိူင်း ႁဝ်းမႃးႁဵတ်းဝႂ် ပေႃးႁဵတ်းဝႂ်ၼႆႉ ၵျႃႉ ပေႃးဢမ်ႇမီးဝႂ်ၼႆႉ ဢမ်ႇၵျႃႉၼႆ ႁဵတ်းႁိုဝ်ၵျႃႉ တေပျႃးၼႆ ၽႂ်ၽႂ်လူးၼႃႇ။ ၽၢၼ်ႇထႆးၸွင်ႇလႆႈ ၽၢၼ်ႇမၢၼ်ႈၸွင်ႇလႆႈ ၽၢၼ်ႇဢီႈသင်ဢႃႈ ပေႃးႁဵတ်းဝႂ်ၼႆႉ မၼ်းၽၢၼ်ႇသင်လႆႈၵေႃႈလူး။ ၵေႃႈ ၼေႃႈ ၵေႃႈ ထၢမ်ၵေႃႈ မိူဝ်ႈလဵဝ် ၸဝ်ႈလၢၼ်ၵေႃႈ ဢမ်ႇယၢမ်ႈလီမႃး ဢၼ်ၶုၵ်းၸႂ်လႆႈၼႆႉ ထၢမ်ၶႃႈလႄႈ ထၢမ်ၶႃႈလႄႈ။ ထၢမ်လႄႈ ၶႂ်ႈထၢမ်သင်ဝႃႈ။ ပေႃးၶုၵ်းၸႂ်လႆႈ ဢၼ်ၶုၵ်းၸႂ်လႆႈ ၶႂ်ႈထၢမ်။ ၵေႃႈ မိူဝ်ႈလဵဝ်ၼႆႉၼႆႉ တီႈတႄႉတႄႉၼႆႉၵေႃႈ မႃးလႅင်းႁၼ်ၼေႃႈ ၸွင်ႇဝႃႈ မိူဝ်ႈတၢင်းၼႆႉ ႁဝ်း ဢၼ်ၽၢၼ်ႇပူၼ်ႉမႃးၸိူဝ်းၼႆႉၼႆႉ ၼႆႉ ၶိုၼ်းမႃးႁၼ်ၼႆႉ မၼ်းၵေႃႈတႅၵ်ႇတၢင်ႇၼၼ်ႉၼေႃႈ။ ႁဝ်းဝႃႈၼႆ မိူဝ်ႈတၢင်းၼႆႉၼႆႉ ၸၢင်ႈၸႂ်ႉလၢတ်ႈဝႃႈ တႆးႁဝ်းၼႆႉ မီး 11 12 လၢၼ်ႉ ႁေဝႃႈၼႆ။ ဢဝ် ပေႃးမႃးတႅၵ်ႈတူၺ်းၼႆ ဢၼ်ၶဝ်ဝႃႈၼၼ်ႉၼႆသေ သမ်ႉမီးယူႇႁိုင် 4 လၢၼ်ႉပၢႆဝႆႉလႃႈ။ ၵမ်းၼႆႉ ပေႃးဝႃႈယူႇၸိူင်ႉၼႆယူႇလၢႆဝႃႈ ၶႂ်ႈႁူႉဝႃႈ မၼ်းမႃးၵႃႈႁိုဝ် မၼ်းယူႇမႄႈသၢႆသမ်ႉၵႃႈႁိုဝ် ယူႇမႄႈႁွင်ႇသွၼ်ၵႃႈႁိုဝ် ယူႇၸဵင်းႁၢႆးမီးၵႃႈႁိုဝ်ၼႆ မၢင်ၵမ်းၵေႃႈ တႆးႁဝ်းၼႆႉတႄႉ မႃးမူၵ်းယူႇၸွမ်းငႄႈၸွမ်းဝွင်ႈမၼ်းၼႆႉၼေႃႈ ၼႆၸင်ႇဝႃႈ ဢဝ်ၼႆႉ သမ်ႉမႃးတႆးလူင်ၶိူဝ်းယႂ်ႇ ပီႈတဵင်ႈၼႆႉ ၵဵင်းတုင်ဝႃႈၸိူင်ႉၼၼ်ၼႆႉ မိူဝ်ႈပၢၼ်သိူဝ်ၽိူၵ်ႇၵွၼ်ႇၼေႃႈ မီးၵူၼ်းၼႆႉ ယိုၼ်းလၢၼ်ႉပၢႆၼႆႉ လၢၼ်ႉပၢႆၼႆႉ မႃးႁူဝ်ပွင်တႆးႁဝ်းၼႆႉၼႆႉ မိူဝ်ႈလဵဝ်ၼႆႉ မီးႁႃႉ။ မိူဝ်ႈလဵဝ်ၼႆႉ ႁူဝ်သိူဝ်ၶဝ် သိူဝ်ၽိူၵ်ႇၶဝ် ၸိူင်ႉၼႆ ၶဝ်လႆႈၵဵပ်းမႄးၼႆႉ တမ်ႇတဵမ် 3 လၢၼ်ႉၼေႃႈ။ ဢၼ်ၶႃႈဝႃႈၼၼ်ႉ သွင်ၸုမ်းၼႆႉ တဵမ် 3 လၢၼ်ႉ မၼ်းႁဵတ်းႁႃႉ။ မၢၼ်ႈဢုပ်ႉပိူင်ႇၶဝ်ၼႆႉ မၼ်းႁဵတ်းပၼ်ဝၢၼ်ႈၵိူတ်ႇ မၼ်းဢမ်ႇႁဵတ်းပၼ်ဝတ်းပရႃႉၸႃႉၸူၼ်း ႁဵတ်းႁႃႉၼႆ မၼ်းလူဝ်ႇလႆႈဢဝ်တၢႆငၢႆႈ မၼ်းလူဝ်ႇဢဝ်ႁႅမ်လႆႈ တြႃးဢုပတေႇမၼ်း ၵၢၼ်ႁူမ်ႇလူမ်ႈၵူၼ်းၼိုင်ႈၵေႃႉၼႆႉ မၼ်းမီးၶႃႈလႃႈ။ မၢၼ်ႈ ပိူၼ်ႈမႃးၵၢင်ႇၵွၼ်ႇ ပိုတ်ႇႁိူၼ်းမႃး ဢူၺ်း ပေႃးမိူင်းထႆးၼႆႉ ပိူၼ်ႈၸွႆႈပျႃးလူး။ ၵေႃႈၶႃႈႁၼ် ၵေႃႈႁၼ်ၸိူင်ႉၼႆၼႃႇ မၼ်းၸုတ်ႈယွမ်းၸိူင်ႉၼႆလႄႈ ႁဝ်းပဵၼ် ပဵၼ်မႃးမဵဝ်းၼႆႉ။ ၵမ်းၼႆႉ မၢၼ်ႈၼႆႉ မၢၼ်ႈႁႃလၢႆး တႃႇတေႁႂ်ႈႁဝ်းႁၢႆၵၼ်။ ၵမ်းၼႆႉ ႁဵတ်းႁႂ်ႈယႃႇပေယူႇလႆႈမိူင်းတႆး ႁႂ်ႈပၢႆႈတိၵ်းတိၵ်း ၸႂ်ႈ။ ႁႂ်ႈၵိုတ်းၵူၼ်းထဝ်ႈလၢႆလၢႆ ၵိုတ်းဝူဝ်းထဝ်ႈလၢႆလၢႆ ၵၢၼ်တုၵ်ႉၶယၢပ်ႇ ၵိုတ်းမုၼ်ၸဝ်ႈဢႃႉ မုၼ်ၸဝ်ႈၵေႃႈ ထၢၵ်ႈတိၵ်းတိၵ်း မိူဝ်ႈလဵဝ် ၸႂ်ႈ မုၼ်ၸဝ်ႈထၢၵ်ႈၼႆႉ ပေႃးၸဝ်ႈမိူဝ်းၼင်ႈၵျွင်း ၶဝ်လူႇလူတ်ႉၼႆႉ ပေႃးလူႇလူတ်ႉၼႃႇ မႄႈယိင်းယွၼ်းၵႂႃႇၸွမ်းမိၼ်းၶႃႈ ၸဝ်ႈသြႃႇၼႆႉၶႃႈၼႆႉ ၵမ်းၼႆႉ ဢၢႆႁွပ်ႇဢၢႆႁူၺ်ႈ လူမ်းတၼ်ႇၼႃႇမႃး ထၢၵ်ႈႁႄ ဢဝ်လူတ်ႉၵႂႃႇထႅင်ႈၵမ်းၼႆႉ။ ဢၼ်ၼႆႉၼႆႉ ၸင်ႇဝႃႈ ၵၢၼ်မိူင်းႁဝ်းၼႆႉ ၸင်ႇ တႄႉ ပႃႇတီႇႁူဝ်သိူဝ်ၶဝ်ၵေႃႈလီၼေႃႈ ႁဝ်းဝႃႈၼႆႉ မၼ်းဢူဝ်ႈ ၶတ်းၸႂ်တူဝ်ၼႆႉ ၼႆႉ ပေႃးလႆႈၼႆႉ ဢၼ်မိူၼ်ၼင်ႇ ၸဝ်ႈဝႃႈၼႆႉၼေႃႈ ၶႂ်ႈႁဵတ်းဝတ်းဝႆႉၸိူင်ႉၼႆ ၼင်ႇၶဝ်တေၵဵပ်းဢဝ်ၵူၼ်းမိူင်းထႆးၵေႃႈလီၼေႃႈ ၵဵပ်းဢဝ်ၵူၼ်းမိူင်းႁဝ်း ပေႃးလႆႈလႆႈ ၸႅင်ႈၸႅင်ႈသႂ်သႂ်လႄႈ ဢၼ်ၼႆႉ မၢင်တီႈၶဝ်ၵေႃႈ ၶဝ်ႁဵတ်းသင်ၵေႃႈယဝ်ႉ သမ်ႉႁဵတ်းၵၢၼ်မိူင်း ၶႃႈတေလၢတ်ႈၼႄ မိူဝ်ႈမေႃဢုပ်ႇဢင်းၵိတ်ႉၵေႃႈလီ မေႃဢုပ်ႇထႆးၵေႃႈလီ မိူဝ်ႈပဵၼ်ယူးရူပ်ႉ ဢေးသျႃးၼေႃႈ ဢမေႇရိၵၢၼ်ႇမႃးၵေႃႈလီဢႃႈ ပေႃးဝႃႈ မႂ်းဢမ်ႇမီးတပ်ႉသိုၵ်းၼႆ မႂ်းၵႃႈၶႂ်ႈလၢတ်ႈ ၸႂ်ႈၶႃႈ။ မၼ်းယမ်ၶႃႈၵူၺ်း။ ႁဝ်းပဵၼ်ၵူၼ်းၼိုင်ႈၵေႃႉ တူဝ်ႁဝ်းၵေႃႈမီးႁႅင်း ပိတ်ႉလႆႈ ႁႅမ်လႆႈ ထုပ်ႉလႆႈ ၵႂႃႇလႆႈ ပႆလႆႈ ၸၢႆႇလႆႈ လၢတ်ႈလႆႈ ႁဵတ်းလႆႈၵေႃႈၼႆ ပိူၼ်ႈၵူဝ်ၼႃႇ။ လၢႆးႁႃႉ ၵႃႈၶႂ်ႈလီ ၶေႃႈ ဢၼ် ၽွမ်ႉသၢင်ႈၵိၼ်ႁဝ်း ၼႃႇ။ ၵေႃႈ မိူၼ်ၼင်ႇ ၶႂ်ႈဝႃႈၸိူင်ႉၼႆၼႃႇ ၵေႃႈၼႆႉ ထႃႈဝႃႈ ပႃႇတီႇၼႂ်းၵၢၼ်မိူင်းၼႆႉ ပႃႇတီႇၵၢၼ်မိူင်းၼႆႉ ၵႃႈၶဝ်ၶႂ်ႈမီးပႃႇတီႇ ၶဝ် မိူဝ်ႈၶဝ်လၢတ်ႈၼႆႉ ႁႂ်ႈပိူၼ်ႈပၼ်ဝႂ်ၶဝ် ပိူၼ်ႈတွတ်ႈမႄးၶဝ် ၵူၺ်းၼႃႇ ၶဝ်ၵႂႃႇလၢတ်ႈ ဢၸူဝ်းယႃႉ ဢၸူဝ်းယႃႉ တိုၼ်းပၼ်ၶဝ်ႁဵတ်းသင်လႆႈၶႃႈလူး။ ႁဵတ်းၼင်သိုဝ်ၽိမ်းဝႆႉၵေႃႈလႆႈ သူင်ႇၶၢဝ်ႇငၢဝ်းဝႆႉၵေႃႈလႆႈၶႃႈလူး။ ၶဝ်ၸိူဝ်းၼႆႉ ဢၼ်မီးမႃး ၵေႃႈ ၸိူင်ႉၼႆမႃး သမ်ႉၸွင်ႇၶိုၼ်းပဵၼ်လီယုမ်ႇမႃးယဝ်ႉ မၼ်းၼၼ်ႉ။ ပိူၼ်ႈ မၼ်းဢမ်ႇလီယုမ်ႇၼၼ်ႉၼႃႇ။ ၵေႃႈ မၢင်မဵဝ်းၼႆႉ မၼ်းပွင်သပ်းသုၼ်ၼႆႉ ၸဝ်ႈၽွင်ႈၵေႃႈဝႃႈလီဢဝ် ၶဝ်ႁဵတ်းလႆႈၶႃႈ ၶဝ်လၢတ်ႈလႆႈ ၶဝ်ႁဵတ်းလႆႈ မိူၼ်ၸိူင်ႉၼင်ႇသူသီႇၵေႃႉ ပေႃးသူလိူၵ်ႈၸဝ်ႈပၢႆးမိူင်း ၸဝ်ႈပၢႆးမိူင်းဝႃႈ ၵဝ်တေႁဵတ်းပၼ်ၼမ်ႉႁွင်ႈသူ ၵဝ်တေႁဵတ်းပၼ်ၼမ်ႉၽၢႆသူ ၵဝ်တေႁဵတ်းပၼ်ၽၢႆသူၼႆ ဢၼ်ၵဝ်တူၵ်းလူင်းသူၼၼ်ႉ ၵဝ်ၵႂႃႇတၢင်းၼိူဝ် မၼ်းႁဵတ်းပၼ်ႁႃႉ။ သမ်ႉဢၼုၺၢတ်ႈပၼ် ပၼ်ၼႆႉ မၼ်းပၼ်လႃႈ။ ၵမ်းၼႆႉ မႃးတူၺ်းလႄႈ မိူင်းတႆးၼႆႉ မိူင်းတႆးၼႆႉ မီးလူင်ပွင်ၸိုင်ႈတႆးၶႃႈၼေႃႈ။ မိူင်းတႆးၼႆႉ မီးလူင်ပွင်ၸိုင်ႈတႆး၊ မိူင်းၶၢင်ၵေႃႈ မီးလူင်ပွင်ၸိုင်ႈၶၢင်။ ၵူၺ်းၼႃႇ လူင်ပွင်ၸိုင်ႈဢၼ်ၼၼ်ႉ မၼ်းဢမ်ႇၸႂ်ႈဢဝ်ၵူၼ်းမိူင်းလိူၵ်ႈၼႃႇ။ ဢၼ်ၶိုၼ်ႈပဵၼ်လူင်ပွင်ၸိုင်ႈမိူင်းတႆးၼႃႇ ႁဝ်းဢမ်ႇၸႂ်ႈလိူၵ်ႈၵၼ်လူး။ မၼ်းၸတ်းမႃး ထမ်ႇမတႃႇ ဢူးဝိၼ်းမိၼ်းၶဝ်ၸိူဝ်းၼႆႉ ၸတ်းမႃး ၵေႃႉၼႆႉၵေႃႈ ပူႇၶဵဝ်ၵေႃႉၼႆႉ ဢၼ်ပူတ်းသိူဝ်ႈၶဵဝ်လူင်းၼႆႉၼႆႉ မႃးၵႂႃႇႁဵတ်း ဝူၼ်ႇလူင်းၵၼ်ၼၼ်ႉၼႃႇ ႁဵတ်းပီႈၼႄဢုၵ်ႉၵထၵၼ်ၼႆႉၼႆႉ ၶဝ်ၵေႃႈၸတ်းဝႆႉၶႃႈၼႃႇ။ ၵွပ်ႈၼၼ်လႄႈ ဢၼ်ၸဝ်ႈသူပဵၼ်ဝႃႈ ၶဝ်ပဵၼ်ပႃႇတီႇႁူဝ်သိူဝ် ႁူဝ်သိူဝ် သူလၢတ်ႈသင်ၵေႃႈယဝ်ႉ ပေႃးၵႂႃႇၼႆၵေႃႈ ၵွႆတီႈ ဢၢႆႈၶဵၼ်းႁူဝ်ယွႆႉၼၼ်ႉၼႃႇ။ ၵေႃႈၼႆႉၼႃႇ မႃးဝႃႈ မိူၼ်ၼႂ်းၼႆႉ မိူင်းတႆးႁဝ်းၵေႃႈ ယုၵ်ႉၵမ်ၼႆႉၵေႃႈ ၸိုဝ်ႈပဵၼ်မၢၼ်ႈၵၼ်ၼေႃႈ ၸုၵ်းမၼ်း။ မၢင်ပွၵ်ႈၼႆႉ ႁဝ်း ပၢႆႈမွၵ်ႇ ပၢႆႈမွၵ်ႇ တေႃႇထိုင်မိူဝ်ႈလဵဝ်ၼႆႉ မိူဝ်ႈၽုၵ်ႈၼႆႉ ပေႃႈၶူးတေလႆႈၶိုၼ်ႈမႃးတႅင်း ၵႂႃႇႁဵတ်းပၢင်ၵုမ်ၵၼ် ပၢင်ၵုမ်ၶွပ်ႈၶူပ်ႇ။ ဢေႃႈၶႃႈ။ ၶွပ်ႈၶူပ်ႇ တေလၢတ်ႈၼႄ ၶဝ်တေဢုပ်ႇၼႄဝႃႈ ႁဝ်းၸႂ်ႉၸၢႆႇမႃးငိုၼ်းမၢၼ်ႈၵႃႈႁိုဝ် ၸႂ်ႉၸၢႆႇမႃးငိုၼ်းထႆးၵႃႈႁိုဝ် ၶဝ်ႈသၢၼ်ႁဝ်းသဵင်ႈၵႃႈႁိုဝ် ပွႆးတိုၵ်းၼႆႉ ပွႆးပွင်းမီးၵႃႈႁိုဝ် ပွႆးမၢၼ်ႈၵႃႈႁိုဝ် ပွႆးဝႃႉၵႃႈႁိုဝ် ပွႆးပလွင်ၵႃႈႁိုဝ် ပဢူဝ်းၵႃႈႁိုဝ်ၼႆႉ ႁဝ်းလႆႈတိုၵ်းမႃးၵႃႈႁိုဝ် ႁဝ်းသမ်ႉသုမ်းၵႃႈႁိုဝ် ႁဝ်းဢမ်ႇပၢတ်ႇၵႃႈႁိုဝ်။ ပိူၼ်ႈႁမ်ႉတၢႆၵႃႈႁိုဝ် ႁဝ်းသုမ်းၵွင်ႈသုမ်းမၢၵ်ႇႁဝ်းသဵင်ႈၵႃႈႁိုဝ် ငိုၼ်းတွင်းႁဝ်းသဵင်ႈၵႃႈႁိုဝ် ၶဝ်ႈသၢၼ်ႁဝ်းသဵင်ႈၵႃႈႁိုဝ် လွင်ႈယူတ်းယႃႁဝ်းပဵၼ်ႁိုဝ် ၽၢႆႇၵၢၼ်မိူင်းႁဝ်းပဵၼ်ႁိုဝ် ၵႆတၢင်ႇပရထဵတ်ႈႁဝ်းပဵၼ်ႁိုဝ် ၸိူင်ႉၼႆၶႃႈ။ ၶႃႈၼႆႉပဵၼ်တီႈၵိူဝ်းၵုင်ႇၵွၼ်ႇၼမ်ႇပၢတ်ႈၼိုင်ႈ။ ႁႂ်ႈမေႃထတ်းသၢင်တူၺ်းၼႂ်းလိၵ်ႈၽိၼ်ႇမွၵ်ႇၶဝ်မႃး။ ဢေႃႈ။ မိူဝ်ႈၽုၵ်ႈၼႆႉ ၶဝ်လႆႈႁပ်ႉ ၵၢၼ်ႁဝ်းၶိုပ်ႈၼႃႈၽိုင်ၼႆ တီႈဢၼ်ႁဝ်း ဢၼ်ႁဝ်းပုတ်ႈယွမ်းပဵၼ်ၸိူင်ႉႁိုဝ်။ မိူၼ်ၼင်ႇႁဝ်းႁဵတ်း NCA ႁဝ်းဢုပ်ႇမၢၼ်ႈၼႆႉ မိူဝ်ႈလဵဝ် ႁဵတ်းသင်လႄႈ ႁဝ်းဢုပ်ႇမၢၼ်ႈ။ မၢၼ်ႈသမ်ႉႁဵတ်းသင်လႄႈ ဢုပ်ႇႁဝ်း။ ၸႂ်ႈ။ ၶေႃႈယိၼ်းဢၼ်လူင်ႁဝ်းၼၼ်ႉ ပဵၼ်ဢၼ်လႂ်။ ၼီႈပရိယႄႇ ဢၼ်ႁဝ်းလူဝ်ႇလဵၼ်ႈၼၼ်ႉ ပဵၼ်တူဝ်လႂ်။ မၢၼ်ႈသမ်ႉလဵၼ်ႈတူဝ်ႁဝ်း ပဵၼ်တူဝ်လႂ်။ မၢၼ်ႈသမ်ႉၶႂ်ႈပဵၼ်လႂ် လွင်ႈၵတ်းယဵၼ်မိူၼ်ၵၼ်ၶႃႈ။ ဢၼ်ႁဝ်းလူဝ်ႇလွင်ႈၵတ်းယဵၼ်ၼႆႉ ႁႂ်ႈၽဵင်ႇပဵင်းဢႃႈ မိူင်းပျီႇလွင်ႈၸုၼႆႉ ႁႂ်ႈၽဵင်ႇပဵင်း။ ပေႃးၽဵင်ႇပဵင်းၵၼ်ၼႆ လႆႈၵတ်းယဵၼ်ဢႃႈ ႁဝ်းဝႃႈၼႆ။ သူၵေႃႈယိပ်းၵွင်ႈ ႁဝ်းၵေႃႈယိပ်းၵွင်ႈ ယူႇၼႄၽႂ်ၼႄမၼ်း ပူၵ်းပွင်ၸိူဝ်ႉၶိူဝ်းၽႂ်ၸိူဝ်ႉၶိူဝ်းမၼ်း မိူင်းၽႂ်မိူင်းမၼ်းၼႆႉ ၼၼ်ႉၼႆ လႆႈၵတ်းယဵၼ်ဢႃႈ။ မၢၼ်ႈသမ်ႉဝႃႈ လွင်ႈၵတ်းယဵၼ်မၢၼ်ႈၼၼ်ႉ ၸႂ်ႈ မၢၼ်ႈၵတ်းယဵၼ်မၢၼ်ႈသမ်ႉဝႃႈ ယႃႇပေယိပ်းၵွင်ႈ ပေႃးဢမ်ႇယိပ်းၵွင်ႈ လႆႈၵတ်းယဵၼ်ဢႃႈ ၼႆ မၼ်းဝႃႈၼႆ။ ၼႆႉမၼ်းပိူင်ႈၵၼ်ပႅတ်ႈဢႃႈ။ ၶဝ်ယိပ်းၵေႃႉလဵဝ်။ ၶဝ်ယိပ်းၵေႃႉလဵဝ်။ ၶဝ်ယိပ်းၶိူဝ်းလဵဝ်။ ယိပ်းၶိူဝ်းလဵဝ်။ ယိပ်းၵေႃႉၵၼ်ယၢပ်ႇ ယိပ်းၵေႃႉၵၼ်ယၢပ်ႇ။ ၵေႃႉယၢပ်ႇယူႇ ၵေႃႉဢၼ်မၢၼ်ႈၼၼ်ႉၼႆႉ သမ်ႉၸင်ႇဝႃႈ ဢၼ်မၢၼ်ႈဝႃႈ မွပ်ႈပၼ်ႁဝ်းၼႆၵေႃႈ ႁဝ်းၵေႃႈယင်းၶိုင်ပွင်ဢမ်ႇလႆႈၼေႃႈ ၸင်ႇဝႃႈ ၵေႃႈမိူဝ်ႈလဵဝ်ၼႆႉ ၸဝ်ႈလၢၼ်ၶႄႇ ၵေႃႈမိူဝ်ႈလဵဝ်ၼႆႉ သင်မၢၼ်ႈပၼ် ႁဝ်းတေထွႆမိူင်း မိူင်းမၢၼ်ႈဢဝ် ဢႃႇၼႃႇမိူင်းတႆးႁဝ်းလႆႈပၼ်ဢဝ် ပဵၼ်ၵေႃႉလႂ်တေတႅၼ်းတူဝ်မိူင်းတႆးၵႂႃႇႁပ်ႉ ၸႂ်ႈ ၵေႃႉလႂ်ၼႃႇ ၵေႃႉလႂ်တေ ႁူဝ်သိူဝ် သိူဝ်ၽိူၵ်ႇဢႃႈ ဢမ်ႇၼၼ် ၸဝ်ႈယွတ်ႈသိုၵ်း ဢမ်ႇၼၼ် ဢဝ်ပၢင်ႇၾႃႉ မၼ်းပဵၼ်ၽႂ် ပဢူဝ်းၵေႃႈဝႃႈပဢူဝ်း ပလွင်ၵေႃႈဝႃႈပလွင် ဝၢၼ်ႈႁႆးၵေႃႈဝၢၼ်ႈႁႆး လွႆတႆးလႅင်းဢႃႈ ပေႃးမၢၼ်ႈပၼ်မိူဝ်ႈၼႆႉ မိူဝ်ႈၽုၵ်ႈႁိုဝ်ၵၼ်ၼေႃႈ။ ၸႂ်ႈ ၸႂ်ႈ သင်မၢၼ်ႈပၼ် သင်မၢၼ်ႈပၼ် ၵမ်းၼႆႉ ႁဝ်းၶႂ်ႈလႆႈတၢၼ်းတူႇယေးၼႆႉၼႃႇ တၢၼ်းတူႇယေးမႃး ၽူဝ်ဝႃႈၽဵင်ႇပဵင်းၵၼ် ႁဝ်းတင်ႈမိူင်းပျီႇလွင်ႈၸုၼႆႉ ႁဝ်းသမ်ႉဝႃႈၶႂ်ႈလႆႈ ၾႅတ်ႇတရႄႇတပ်ႉမတေႃႇၼႆႉၼႃႇ ႁဝ်းၶႂ်ႈလႆႈ တပ်ႉသိုၵ်းမိူင်းမၢၼ်ႈၼႆႉ မၢၼ်ႈၵေႃႈပႃး တႆးၵေႃႈပႃး ၶၢင်ၵေႃႈပႃး ၶျၢင်းၵေႃႈပႃး ႁႂ်ႈၽဵင်ႇပဵင်းၵၼ်ၼႆႉ ပဵၼ်တပ်ႉဢၼ်ၼိုင်ႈ ၼႆႉၼႃႇ ပဵၼ်ဢလူဝ်ႇႁဝ်းၼႃႇ။ သင်မၢၼ်ႈသမ်ႉဝႃႈ တႆးသူမႃး 100,000 ႁႂ်ႈပဵၼ်ၸႂ်လဵၵ်း ႁႂ်ႈပဵၼ်တူဝ်လဵၵ်း မၼ်းၸၢင်ႈဢဝ်ၵေႃႈလႃႈ ၽၢၼ်ႇပုင်ႇမၼ်းတႄႉၼမ်ဢိူဝ်ႈ။ ၸႂ်မႄႈ ၸႂ်ၶႂ်ႈမႄႈယိင်းၵေႃႈၼမ်ဢိူဝ်ႈ။ ၸႂ်ၶႂ်ႈငိုၼ်းၵေႃႈၼမ်ဢိူဝ်ႈ။ ၸႂ်ၶႂ်ႈၽတ်ႉပုင်ႇၵေႃႈၼမ်ဢိူဝ်ႈ။ ၸႂ်ၶႂ်ႈသမ်ႇၶႂ်ႈၵျွႃးၵေႃႈၼမ်ဢိူဝ်ႈ။ တႃႇတေပဵၼ်တပ်ႉမတေႃႇၸိူင်ႉပိူၼ်ႈၼၼ်ႉ ပဵၼ်ပုင်ႇၸၢမ်ႇၽၢၼ်ႇၼႆႉ ပဵၼ်ၵူၼ်းသုင်ႇယုင်ႇဢွၼ်ႇၵဝ်ႇဢႃႈ။ ၶူၼ်ႁူဝ်ၵေႃႈဢမ်ႇမီး ၵၢပ်ႇၼိဝ်ႉမိုဝ်းၵေႃႈဢမ်ႇၶႅၼ်း ပႆတၢင်းၵေႃႈဢမ်ႇမႅၼ်ႈသဵၼ်ႈ ပေႃးၺႃးပီႇယႃႇၵိၼ်ပီႇယႃႇ ပေႃးဝၼ်းပီမႂ်ႇၶႄႇၵေႃႈမဝ်း ပီမႂ်ႇထႆးၵေႃႈမဝ်း ပီမႂ်ႇဢင်းၵိတ်ႉၵေႃႈမဝ်း ပီမႂ်ႇတႆးၵေႃႈမဝ်း မဝ်းႁဵတ်းၼၼ်ၵူၺ်းၼႃႇ။ ၵေႃႈလႆႈမႃးတႄႉ ၵေႃႈႁဝ်းၵေႃႈ ၼိုင်ႈ ၼမ်ႉၸႂ်လႅၼ်ၼႃႇ။ ၸိူင်ႉၼႆၵေႃႈဝႃႈၼႃႇ။ ဢေႃႈၶႃႈ။ မၼ်းၵေႃႈ ယၢမ်းၼႆႉ ပေႃႈၶူးသမ်ႉ ၶႂ်ႈပၼ်ႁႅင်း ၵူၼ်းၵၢပ်ႈပၢၼ်မႂ်ႇ ဢၼ်ထွမ်ႇယူႇယၢမ်းၼႆႉ မဵဝ်းလႂ်ၽွင်ႈၶႃႈ။ ဢၼ်လၢတ်ႈလၢတ်ႈမႃးၼႆႉ မၼ်းႁၼ်ထိုင်ယူႇယဝ်ႉ။ ႁဝ်းသမ်ႉတေလႆႈၵႄႈလိတ်ႈၵႄႈၶႆၸိူင်ႉႁိုဝ်ၶႃႈ။ ပေႃႈၶူးဝႃႈၼႆႉ ယႃႇပေလိုမ်း ၵုင်ႇၽႅၼ်ႇလိၼ် ၵဝ်လႆႈ ၵဝ်ၵိူတ်ႇၼိူဝ်ၽႅၼ်ႇလိၼ်ၸိုင်ႈတႆး 62,500 ၼႆႉ ၵဝ်တေလႆႈၵႅတ်ႇၶႄၽႅၼ်ႇလိၼ်တူဝ်ၼႆႉ တၢႆတေႃႇတဵင်ႈ။ ပေႃးၵဝ်မီးႁိူၼ်းၼႆႉ ၵဝ်မီးၽႅၼ်ႇလိၼ် ၵဝ်ပႆယူႇဝႃႈ ဢမ်ႇၸႂ်ႈၽႅၼ်ႇလိၼ်ၵဝ်လႆႈလႄႈ ဢမ်ႇလႆႈ။ ၵွပ်ႈၼၼ်လႄႈ ၵဝ်လႆႈတွပ်ႇတႅၼ်းၵုင်ႇၽႅၼ်ႇလိၼ်ၵဝ်။ သွင် ၵဝ်လႆႈတွပ်ႇတႅၼ်းၶိုၼ်းၸိူဝ်ႉၶိူဝ်းၵဝ်။ ၽႅၼ်ႇလိၼ်တႆးၼႆႉ ၵိုၵ်းမႃးလိၼ်ၵမ်ႇၽႃႇ၊ ၸိူဝ်ႉၶိူဝ်းတႆးၼႆႉ ၵိုၵ်းၵူၼ်းၵမ်ႇၽႃႇမႃး။ ၵွပ်ႈၼႆ မိူင်းႁေႃၶမ်းႁဝ်းၼႆႉ ၸဝ်ႈၽႃႉၸၢႆး ဢၼ်ပဵၼ်ၶုၼ်ႁေႃၶမ်းမိူဝ်ႈလဵဝ် ယင်းလႆႈၵႂႃႇသွၼ်ၵၢၼ်သိုၵ်းမႃးၼႃႇ၊ ယင်းလႆႈသွၼ် F-15 F-16 ၼႆႉ ဝႆးသီႇသဵင်သၢမ်ပုၼ်ႈၵေႃႈ လူး မၼ်းမေႃႁေႃ မၼ်းၸဝ်ႈႁေႃလႆႈၼႃႇ။ ၸဝ်ႈႁေႃၶမ်းၵေႃႈ မေႃပဝ်ႇပီႇ၊ ၸဝ်ႈႁေႃၶမ်းၵေႃႈ မေႃတွႆႇပတြႃး၊ လုၵ်ႈယိင်းလုၵ်ႈၸဝ်ႈတင်းမူတ်းၼႆႉ မေႃတွႆႇတူႇရိယႃႇမူတ်း။ ႁဝ်းၼႆႉ ပေႃးပဵၼ်ၸဝ်ႈပဵၼ်ၶုၼ်ၼႆႉၵေႃႈ ၼင်ႈတူၺ်းပိူၼ်ႈၵၼ်ၼႃႇ။ ႁဝ်းဢမ်ႇၶႄႉသူးပိူၼ်ႈၼေႃႈ၊ ဢမ်ႇပၼ်ႁႅင်းပိူၼ်ႈၼႃႇ။ ၵဝ်ပဵၼ်တႆးၵေႃႈ လီဢၢႆ၊ ပေႃးႁဵတ်းၵႂၢမ်းၵေႃႈ လီဢၢႆ၊ ပေႃးတွႆႇတူႇရိယႃႇၵေႃႈ မေႃၵေႃႈ လီဢၢႆပိူၼ်ႈၼႃႇ၊ ပေႃးၵႃႈလဵၼ်းၵႃႈလၢႆးၵေႃႈ လီဢၢႆပိူၼ်ႈၼႃႇ၊ ပေႃးႁဵတ်းၸိူင်ႉၵေႃႈ ၵဝ်ဢမ်ႇၶႂ်ႈႁဵတ်းၸိူင်ႉၼႆ။ ဢၼ်တူဝ်ၼႆႉၼႆႉ ႁဝ်းမီးတၢင်းယူပ်ႈယွမ်း။ ၵွပ်ႈပိူဝ်ႈၼၼ်လႄႈ ၵတိသဵတ်ႈၸႃႇ ႁဝ်းပဵၼ်ပလွင်ၵေႃႈယဝ်ႉ၊ ပဵၼ်တႆးၵေႃႈယဝ်ႉ၊ ပဵၼ်ပဢူဝ်း ဢၶႃႇ လၢဝ်းႁူႇ ပဵၼ်ဝႃႉၵေႃႈယဝ်ႉ၊ ဢၼ်ယူႇၼိူဝ်ၽႅၼ်ႇလိၼ်တႆးၼႆႉ မိူဝ်ႈလဵဝ် ႁဝ်းႁူမ်ႈမိုဝ်းၵၼ် ႁႂ်ႈၵႅတ်ႇၶႄၽႅၼ်ႇလိၼ်တႆးၵွၼ်ႇ။ ပေႃးႁဵတ်းႁိုဝ်ၵေႃႈယဝ်ႉ တႆးၼႆႉ တိုၼ်းလူဝ်ႇႁူမ်ႈမိုဝ်းၵၼ်ၼႃႇ မိူဝ်ႈလဵဝ်။ ပေႃးတႆးၼင်ႇၵၼ်ၼႆ ဢမ်ႇႁူမ်ႈမိုဝ်းၵၼ်ၼႃႇ။ ဢေႃႈၶႃႈ။ ယူႇၽႂ်ယူႇမၼ်းၼႆႉ ၵဝ်ၵျႃႉၽႂ်ၵျႃႉမၼ်းၼႆႉ ဢမ်ႇလႆႈၵိၼ်ယဝ်ႉ သုမ်းပိူၼ်ႈဢေႃႈ။ ယူႇၵႂႃႇ ၶႃႈၵေႃႈ ၶႃႈၵေႃႈႁၼ်ၶေႃႈၼႆႉယူႇ။ ပေႃးဝႃႈတႆး ၵူၼ်းၼႂ်းမိူင်းတႆးတင်းမူတ်းမူတ်းၼႆႉ ႁူမ်ႈမိုဝ်းၵၼ်ၼႆႉ တၢၼ်ႇၼႆႉ ႁူမ်ႈမိုဝ်းၵၼ်ၼႆႉ ပဵၼ်ဢၼ်လဵဝ်ၵၼ်ၼႆႉ ဢဝ်တင်းယိင်းၸၢႆးၵႂႃႇ တမ်သႂ်ႇမၢၼ်ႈတင်းမူတ်းၼႆႉ ဢၼ်ၼႆႉၼႆႉ ပဵၼ်လႆႈ။ ၼႆႉ ၵေႃႈယင်းဝႃႈ ႁဵတ်းၽႂ်ႁဵတ်းမၼ်းၸိူင်ႉၼႆ လႆႈ တၢႆထႅင်ႈ တၢႆထႅင်ႈလၢႆႁဵင်ပီၵေႃႈလႆႈ။ ၵမ်းၼႆႉ မၼ်းပဵၼ်ၸိူင်ႉၼႆ တူၺ်းဢႃႈ ပေႃးၶႂ်ႈပေႉမၢၼ်ႈ မိူဝ်ႈလဵဝ်ၼႆႉ ယၢၵ်ႈၶႅင်ႇမၢင်ၼႆႉ မၢင်တႄႉမၢင်ဝႃႈၼႃႇ။ ၸၢမ်းမိူဝ်ႈမၢင်ယၢၵ်ႈၶႅင်ႇမၢင်ၼႆႉ ႁဝ်းၽွမ်ႉၵၼ်မၢင်လေႃႇ။ ဢေႃႈ ၸႂ်ႈ။ ႁဝ်းယင်းၽွမ်ႉၵၼ်မၢင်။ ဢၼ်ၼႆႉၼႃႇ ပေႃးတႆးႁဝ်းမၢင် ပလွင်သမ်ႉယုတ်း ဢၼ်မိူၼ်တင်းၼေႃႈ။ ယွၼ်ႉပိူဝ်ႈမၢၼ်ႈၼႆႉ ပေႃးၶဝ်ႈမႃးမိူင်းတႆးၼႆႉ ပဵၼ်ယၢင်ႇၼႆႉ ပိူဝ်ႈဢၼ်ၸိူဝ်းၼႆႉ ယင်ႉသိုၵ်းၼႆႉ မၼ်း တူဝ်ၼႆႉ တူဝ်ၼႆႉ ဢၼ်ႁဝ်းၸၢဝ်းၶိူဝ်းယင်းၶႅၼ်း ဢၼ်ႁႃးဝၢၼ်ႈႁႆးယိုဝ်းၵၼ်ၼႆႉၵေႃႈ ဝႃႈမီးဝႆႉတီႈဝႆႉၼႃႇ။ ၸႂ်ႈ။ တႆးၼင်ႇၵၼ်ယိုဝ်းၵၼ်ၼႆႉ မၼ်းမီးလွင်ႈမီးလၢႆး မီးဢၵျူဝ်း ဢၼ်ၼၼ်ႉၼႆႉ ပေႃးၵဝ်ဝႃႈ မိူဝ်ႈလဵဝ်ၼႆႉ ၶဝ်ယိုဝ်းၵၼ်ၼႆဝႃႈ ၶဝ်သမ်ႉၵွင်ႈလင်ပၼ်ၵၼ်ၼၼ်ႉၼႃႇ။ ပေႃးၵွင်ႈလင်ပၼ်ၵၼ်ၸိူင်ႉၼႆ ပေႃးႁၼ်ၼႃႈၸၢင်ႈယိုဝ်းၵၼ်ၼႆၼႃႇ။ ၸႂ်ႈ။ ပေႃးၼၼ် ယႃႇပေၵွင်ႈလင်ပၼ်ၵၼ်ၼႆ။ မိူဝ်ႈမၢၼ်ႈဢမ်ႇယိုဝ်းႁဝ်း မိူဝ်ႈႁဝ်းဢမ်ႇယိုဝ်းၵၼ်ၼႆ ႁဝ်းဢုပ်ႇၵၼ်ၼႆ ႁဝ်းၶဝ်ႈႁႃၵၼ်ၼႆ ပိုတ်ႇၽၵ်းတူၽွမ်ႉႁူမ်ႈယူႇ မၼ်းၵေႃႈပိုတ်ႇၽၵ်း ၵဝ်ႁၢင်ႈၶႂ်ႈမႂ်းမႃးၽွမ်ႉၵဝ်ၼႃႇ။ မႂ်းၵေႃႈသမ်ႉၶႂ်ႈၵဝ်ၵႂႃႇၽွမ်ႉမႂ်းလႃႇ မၼ်းႁႂ်ႈၽွမ်ႉၵၼ်ၼႆပေႃး။ ႁမ်ႉၵႂႃႇတူၺ်း ယၢၼ်ႇသူႇၸင်ႇၸႂ်ႈၵေႃႉလဵဝ် ပေႃးယၢၼ်ႇသူႇၸႂ်ႈၵေႃႉလဵဝ် ႁူမ်ႈမၼ်းတိုၵ်းၼႃႇ။ ဢူၺ်းလီဢမ်ႇၸႂ်ႈၵေႃႉလဵဝ်ၵေႃႈ ဢမ်ႇပဵၼ် ဢူၺ်းလီမႂ်းလႄႈ ဢူၺ်းလီၵဝ်လႄႈ ဢူၺ်းလီၽႂ် ဢူၺ်းလီမၼ်းၼႆလႄႈ ၵူၺ်းယၢၼ်ႇသူႇၼႆႉ မႁႃႇပျူႇႁႃႇ ဢၼ်ဢိုၼ်ၽႅၼ်ႇလိၼ်မိူင်းတႆး ၵဝ်ႇၽႅၼ်ႇလိၼ်တႆး ၸူၼ်ႁူဝ်ၽႅၼ်ႇလိၼ်တႆး တၢႆယူႇၵူႈဝၼ်း ၸဵပ်းယူႇၵူႈဝၼ်းၼႆႉ တုၵ်ႉၶယူႇၵူႈဝၼ်းၼႆႉ ပၢႆႈယူႇၵူႈဝၼ်းၼႆႉ ယွၼ်ႉသင်ဢႃႈ ယွၼ်ႉမၢၼ်ႈဢိူဝ်ႈ။ ၵွပ်ႈၼႆ ႁဝ်းလူဝ်ႇတိုၵ်းမၢၼ်ႈဢိူဝ်ႈ မိူဝ်ႈလဵဝ်ၼႃႇ။ ပေႃးတေဝႃႈတႄႉတႄႉမၼ်းၼႆႉ ၶေႃႈသုတ်းထၢႆႉၼႆႉ သွၼ်ဝႃႈ ႁၼ်ၵႄႇမုၵ်ႉၸုမ်း ႁၼ်ၵႄႇသုၼ်ႇတူဝ်ၼႃႇ ႁၼ်ၵႄႇၸႃႇလႃႇ ပေႃးၸိူင်ႉၼၼ်ၼႆႉ ပေႃႈၶူးပဵၼ်ၵေႃႉၼႆႉဢႃႈ။ တူဝ်ၼႆႉ ပေႃႈၶူးတေလၢတ်ႈၼႄ ၼိုင်ႈ မႃႇၼမႂ်း၊ သွင် ဢႃႇၼႃႇမႂ်း မႂ်းၵူဝ်တူၵ်း၊ သၢမ် မႂ်းၵူဝ်လႆႈၽၢတ်ႇၼႃႈတီႈဢွၼ်ႇမႂ်း၊ ႁူၵ်း သုၼ်ႇတူဝ်မႂ်း မႂ်းၵူဝ်သုမ်း၊ ၸဵတ်း မႂ်းတိတ်းၸွႆးဢဝ်ၸိုဝ်ႈသဵင်မႂ်းလႄႈ ပႃႇတီႇမႂ်း တေတႃႉဢွၼ်ႇဝၢၼ်ႈႁႆး တေတႃႉဢွၼ်ႇလွႆတႆးလႅင်းၼႆႉ ပေႃးၼႆ ပေႃးၸႂ်တိုၵ်ႉၵႅပ်ႈယူႇၸိူင်ႉၼၼ်လႄႈ ႁဝ်းၼႆႉ ၵေႃႈဢမ်ႇၵိုင်ႇတၼ် ၵူၼ်းမွင်း ၵူၼ်းမိူင်းမုင်ႈမွင်းသူယိပ်းၵွင်ႈ။ မိူၼ်ၼင်ႇ ပေႃးၸိူင်ႉၼႆၼႆႉ ႁဵတ်းတႃႇၸိူဝ်ႉၸၢတ်ႈၼႆႉ မိူၼ်ဢၢင်ႈဢိင်ဢဝ်ဝႆႉ။ ၶႃႈၵေႃႈၶႂ်ႈဝႃႈၶေႃႈၼႆႉၵေႃႈ ဢၼ်ၼႆႉ ဢၼ်တႄႉမၼ်းၼႃႇ။ ၵူၺ်းၼႃႇ ၶႃႈဝႃႈၼႆႉ ပေႃးဝႃႈ ၶေႃႈၼႆႉ မိူဝ်ႈၼၼ်ႉ မီးၸဝ်ႈယွတ်ႈသိုၵ်းထၢမ်ႁႃႉ ၸဝ်ႈသၢႆမိူင်း ႁဵတ်းသင်လႄႈ ႁဝ်းၶႃႈဢမ်ႇၽွမ်ႉၵၼ် မိူဝ်ႈလဵဝ်ပဵၼ်ၼင်ႇၼႆ ၵူၼ်းလူင်ၸိူဝ်းၼႆႉ။ ၸဝ်ႈသၢႆမိူင်းပႆႇတွပ်ႇ ၶႃႈတွပ်ႇဝႃႈ ယွၼ်ႉၼႆႉ ၵူဝ်ဢႃႇၼႃႇလူႉလႅဝ်ပိူင်ၼိုင်ႈ။ ၸႂ်ႈၶႃႈ။ ယွၼ်ႉၼႆႉ မီးမႃႇၼပိူင်ၼိုင်ႈ၊ ယွၼ်ႉၼႆႉ သုၼ်ႇတူဝ်ပိူင်ၼိုင်ႈ။ ၵမ်းၼႆႉ တၢင်းႁူဝ်ယွႆႈမၼ်းၼႆႉ ယွၼ်ႉၼႆႉ တပႄးၼူဝ်းဢႃႈ၊ သြႃႇၵေႃႈၼႆႉၵျႃႉၼႃႇ ၸဝ်ႈၼႆႉၵျႃႉၼႃႇၼႆ မၼ်းၵေႃႈထၢင်ႇဝႃႈ တပႄးယွင်ႈမၼ်းၼႃႇ။ သြႃႇသမ်ႉဝႃႈ တပႄးၵဝ်ၼႆႉၵျႃႉၼႃႇၼႆ တပႄးမူၺ်းၸၼိတ်ႉ လဵင်ႉတပႄးၽႂ်တႄႉ ပေႃးမီးမၼ်းၼႆလႄႈ ဢဝ်တပႄးႁဝ်းမၢင်ၵၼ်ၼႃႇ။ တူဝ်ႁဵတ်းၼွၼ်း မေႃႈၶေႃး ၶေႃးဢၼ်ၽၢႆႇတႂ်ႈႁႃးၼၼ်ႉ တၢႆယူႇၵူႈဝၼ်း ၸဵပ်းယူႇၵူႈဝၼ်းၼၼ်ႉၼႃႇ။ ၵွပ်ႈပိူဝ်ႈၼႆလႄႈ ၵၢၼ်ၽွမ်ႉၵၼ်ၼႆႉ ႁဝ်းသုမ်းမႃး မိူၼ်ၼင်ႇပေႃႈၶူးၼႆႉ ႁဵတ်းသိုၵ်းၼႆႉ 61 ပီယဝ်ႉၼႃႇ။ ဢေႃႈၶႃႈ။ ၵေႃႈ ၼႂ်းတၢင်းႁဝ်းၼႆႉ မိူဝ်ႈလဵဝ်ၼႆႉၼႆႉၼၼ်ႉၼေႃႈ ႁဝ်းဝၢၼ်ႈႁႆးတင်းႁဝ်း လွႆတႆးလႅင်းႁဝ်းၼေႃႈ ယဝ်ႉၵေႃႈ တင်းဢၼ်ၸၢႆးလိုၼ်းၶဝ်ၼႆႉ ၼၼ်ႉၼႆႉ ႁဝ်းဝႃႈ ဢၼ်ၵၢၼ်မိူင်းၼႆႉ ၶႂ်ႈၸႅတ်ႈမၢၼ်ႇၼႆႉ တေမီးၸုမ်းလႂ်ၶႃႈၼႆႉ။ ၼႂ်းတူဝ်ၼႆႉၼႆႉ တေမီးၸုမ်းလႂ် ဢသင်ႇၸႅင်ႈသႂ်ၼႆႉ တေမီးၸုမ်းလႂ်။ မၼ်းမီးဢမ်ႇမိူၼ်ၵၼ်ၶႃႈၼႃႇ။ ဢေႃႈ မၼ်းဢမ်ႇမိူၼ်ၵၼ်။ ၵေႃႈတေဢၼ်ၸႅင်ႈသႂ်ၼႆႉ တႃႇၸိူဝ်ႉၸၢတ်ႈၼႆႉၼႃႇ။ ၵူၺ်းၵႃႈ 1960 1960 လိူၼ်ဢေႇပီႇ 25 ဝၼ်းၼႆႉ ႁဝ်းမႃးတင်ႈမုၵ်ႉၸုမ်းၼႆႉ တႅၵ်ႇၵၼ်ၼႃႇ။ ပေႃးတႅၵ်ႇၵႂႃႇပဵၼ် လလသၶ လွႆလႅဝ်းသဝ်းၶေႃ SSIA ၼႆႉ ပဵၼ်ၸုမ်းတႆးၵျွင်းၶဝ် တင်ႈတင်းပူႇမွင်ၶဝ် ယူႇလၢင်းတႃႈတွၼ်း မႄႈဢၢႆး မိူင်းယွၼ်း ၸိူဝ်းပုၼ်ႉၶႃႈၼႃႇ။ ဢၼ်ၼႆႉ ၶဝ်သမ်ႉ တၼ်းတူႇယေးၶႃႈ ႁူဝ်ဝႃႈၽဵင်ႇပဵင်းၵၼ်ၼႃႇ ၶဝ်ဢမ်ႇလႆႈ ၶဝ်ဢမ်ႇလၢတ်ႈလွႆလႅဝ်းသဝ်းၶေႃၵူၺ်း ၶဝ်ဢမ်ႇလၢတ်ႈလွႆလႅဝ်းၵွၼ်းၶေႃ။ ႁဝ်းတင်းၸၢၼ်းၼႆႉသမ်ႉ ၸုမ်းမူးႁိင်းၶဝ် ၸဝ်ႈၼွႆႉၶဝ်ၼႆႉ လွႆလႅဝ်းၵွၼ်းၶေႃၼႆႉ တေႃႇထိုင်မိူဝ်ႈလဵဝ် ၶဝ်ၸဝ်ႈၼၼ်ႉဝႃႈ ပေႃးႁဵတ်းၵၢၼ်မိူင်းၼႆႉ ႁႂ်ႈမီးပႃႇတီႇ၊ ပေႃးဢမ်ႇမီးပႃႇတီႇၼႆ ဢမ်ႇၸၢင်ႈမုၼ်ၵူၼ်းမိူင်း ဢမ်ႇၸၢင်ႈမုၼ်ၵၢၼ်သိုၵ်း ဢမ်ႇၸၢင်ႈမုၼ်တပ်ႉသိုၵ်း။ ၵွပ်ႈၼၼ်လႄႈ လူဝ်ႇမီးပႃႇတီႇ၊ ပေႃးမီးပႃႇတီႇ မၼ်းၸင်ႇ မုၵ်ႉၸုမ်းၸင်ႇမၼ်ႈၵိုမ်းၼႆၼႃႇၶႃႈၼႃႇ၊ ၵူၼ်းမိူင်းၸင်ႇမၼ်ႈၵိုမ်း။ ဢၼ်ၼႆႉပဵၼ်လွင်ႈယုမ်ႇယမ်ပိူၼ်ႈၶႃႈၼႃႇ၊ ဢၼ်ၼႆႉလွင်ႈယုမ်ႇယမ်ၶဝ်ၶႃႈၼႃႇ။ ယုမ်ႇယမ်တင်း ဝၢၼ်ႈႁႆးဢၼ်ၼႆႉ ပဵၼ်သဵၼ်ႈတၢင်းဝၢၼ်ႈႁႆးဢႃႈ၊ ပဵၼ်သဵၼ်ႈတၢင်းဝၢၼ်ႈႁႆးဢႃႈ။ ဢၼ်ၼႆႉ ႁႂ်ႈမီးပႃႇတီႇ တၢင်းၸၢၼ်းၼႆႉသမ်ႉ ႁႂ်ႈမီးမုၵ်ႉၸုမ်း ၼႆႉ ဢမ်ႇမိူၼ်ၵၼ်။ ဢၼ်မိူင်းၸၢၼ်းၼႆႉသမ်ႉ ၶႂ်ႈပဵၼ်မိူင်းလွတ်ႈလႅဝ်းၵွၼ်းၶေႃတိၵ်းတိၵ်း။ ၵမ်းၼႆႉ ပေႃးမႃးဢုပ်ႇၵၼ်ၵႂႃႇ ဢုပ်ႇၵႂႃႇၶိုၼ်းၼၼ်ႉၼႆႉ ၵမ်းၼႆႉ မိူဝ်ႈလဵဝ်ၼႆႉ ပူတ်းၵႂႃႇယဝ်ႉ လွတ်ႈလႅဝ်းၵွၼ်းၶေႃၼႆႉ ၽၢတ်ႇဢွၵ်ႇမိူင်းမၢၼ်ႈဝႃႈၼၼ် ႁဝ်းဢမ်ႇမီးယဝ်ႉ။ ပေႃးဝႃႈ ၶဝ်ၵေႃႈသမ်ႉဝႃႈ ဢမ်ႇၽၢတ်ႇ ႁဝ်းၵေႃႈသမ်ႉဝႃႈ ၽၢတ်ႇလႄႈ ပေႃးၼႆ ႁႃးသွင်ၵေႃႉ တေဢမ်ႇမိူၼ်ၵၼ်။ မိူဝ်ႈဢွၼ်တၢင်းၼႆႉ သိူဝ်ၼႆႉ ၶဝ်သႂ်ႇတႄႉ သီႇၶူဝ်သိူဝ်၊ တၢင်းၸၢၼ်းၵေႃႈ သႂ်ႇတႄႉ သီႇၶူဝ်သိူဝ်။ ပေႃႈၶူးၼႆႉ ဢဝ်သၢၼ်ၶတ်း သိူဝ်ၼႆႉ ၸဝ်ႈၾႃႉ 34 မိူင်းၼႆႉ ႁဵတ်းတႄႉ သီႇၶူဝ်သိူဝ်မူတ်း။ သိူဝ်ဢမ်ႇမီးတူဝ် သိူဝ်ဢမ်ႇမီးငႃး သိူဝ်ဢမ်ႇမီးတူဝ် ဢမ်ႇမီးႁၢင် ဢမ်ႇမီးတိၼ် ဢမ်ႇမီးမိုဝ်းၼႆႉ သိူဝ်တၢႆႁုင် ငႅၼ်ႈၶဵဝ်ႈဝႆႉၼၼ်ႉၼႃႇ။ ၵွပ်ႈၼႆလႄႈ ၵမ်းၼႆႉ ၶူးပႃးဢႃႇၸၢၼ်ႇၵေႃႈ လႆႈႁဵတ်းဢၼ်လီ ၵွပ်ႈၼႆ ပေႃးႁဵတ်းႁႂ်ႈႁဝ်းႁဵတ်းပႃးတူဝ်မၼ်းၼႆႉ ၸဝ်ႈၸွမ်သိုၵ်းလူင် ၸဝ်ႈယွတ်ႈသိုၵ်းၵေႃႈဝႃႈ ပေႃးႁဵတ်းၼၼ် မၼ်းမိူၼ်ၵၼ်ၼေႃႈ လူဝ်ႇႁႂ်ႈမၼ်းမိူၼ်ၵၼ် တင်းႁွင်ႇတင်းၸၢၼ်းၼႆႉ ပတ်ႉၵႂႃႇပတ်ႉမႃးၼႆႉ ၶႃႈၶိုၼ်းတိုၵ်ႉတိတ်းတိတ်းတူဝ်ၼႆႉ ၸင်ႇဝႃႈ ၶဝ်တင်းၸၢၼ်းၼႆႉ သိူဝ်ၼႆႉ မီးတူဝ်မၼ်းၼႃႇ။ ဢေႃႈ မီးတူဝ်မၼ်း။ ဢေႃႈ ၸွမ်းယဝ်ႉၶႃႈ။ ၵမ်းၼႆႉ ၵႂၢမ်းမၢၼ်ႈၼႆႉဝႃႈ လုမ်းယဝ်ႉယေး လုလႃႉယေးၼႆၶႃႈၼေႃႈ။ လုမ်းယဝ်ႉယေးၼႆႉ တၢင်းႁွင်ႇၸႂ်ႉၵမ်ႈပူၼ်ႉ လုမ်းယဝ်ႉယေး ႁဝ်းၶႃႈသမ်ႉပဵၼ်လႃႉယေး တၢင်းၸၢၼ်း ၸွင်ႇမိူင်းမၢၼ်ႈ ဢွင်ႇသၢၼ်းသူႉၵျီႇ တင်းၶိၼ်ယုၼ်း တင်းမိၼ်းဢွင်ႇလၢႆႇၼႆႉ ၶဝ်ပဵၼ်ဢၼ်လဵဝ်ၵၼ်ၶႃႈ။ ပေႃးဝႃႈ တၢၼ်းတူႇယေးလႄႈ တီႇမူဝ်ႇၶရေႇသီႇၼႆႉလႄႈ ၶဝ်တႅၵ်ႇၵၼ်ဝႆႉၼႃႇ။ ၵူၺ်းၵႃႈ ၵႂၢမ်းမၼ်းတႄႉတႄႉလႄႈ ၶဝ်တႅၵ်ႇၵၼ်။ ထုၵ်ႇ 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 ၼၼ်ႉၶႃႈ။ ပမႃႇသူႇတီႇမႃႇ တမႃႇ တူင်းမႃႇ လေးမႃႇ မၼ်းသီႇမီး ပမႃႇတယွၵ်ႈပႆသီႇလႄႈ။ ၸႂ်ႈ။ မၢၼ်ႈမီး ၼိုင်ႈ သွင် သၢမ် မီး ၼိုင်ႈၵေႃႉ သွင်ၵေႃႉ သၢမ်ၵေႃႉ ဢမ်ႇၸႂ်ႈ မၢၼ်ႈၵေႃႉလဵဝ်ၵူၺ်း။ ၶဝ်ၵဵပ်းၽၵ်းသႂ်ႇမေႃႈလဵဝ် ႁဵင်ႁူင်ၵူၺ်း။ ၸႂ်ႈ။ တီႈပူႇမူႇ တီႈပူႇၶျူင်းၼႆႉ မတူႇ၊ တီႈမိၼ်းမႃႉ တီႈယေႃးၵျႃး မတူႇ၊ ယႃႇပေထၢင်ႇ ၶဝ်တိုၼ်းမိူၼ်ၵၼ်မူတ်း။ တီႈတႄႉၼႆႉ ပေႃးႁဝ်းၶၢႆႉဢွၵ်ႇၵၼ်ၼႆႉ ၸႃႉႁဝ်းၼႆႉ ၽဵင်ႇပဵင်းမႃးၼႆႉ ပဵၼ်ၶၢႆႉဢဝ်ၼႆႉ ၶဝ်တေလုမ်းႁူဝ်တႃႇႁဝ်း။ မိူဝ်ႈလဵဝ်ၼႆႉ ၸၢမ်းဝႃႈ ဝၢၼ်ႈႁႆးလႄႈ လွႆတႆးလႅင်း ပဵၼ်ဢၼ်ၼိုင်ႈဢၼ်လဵဝ်ၼႆႉ ၵူၼ်းမိူင်းၸူမ်းတႃႇႁႃႉ။ ၸႂ်ႈၶႃႈ ၼႆႉ ၵေႃႈမိူၼ်လဵဝ်ၼႆႉ ဢၼ်ၶႃႈထၢမ်ၼႆႉ တႄႉဝႃႈ တၢင်းလႂ်ၼႆႉ တေႁၼ်ၸိူဝ်ႉၸၢတ်ႈၼမ်ဢိတ်းၼိုင်ႈ တၢင်းႁဝ်းဝႃႈ တေပဵၼ်တၢင်းပုၼ်ႉ။ မၼ်းပဵၼ်တၢင်းၽႂ်တၢင်းမၼ်းဢေႃႈ။ တၢင်းၽႂ်တၢင်းမၼ်း ႁၼ်ၼႆႉ ႁၼ်မိူၼ်ၵၼ်ယူႇ။ တၢင်းၽႂ်တၢင်းမၼ်းဢႃႈ မၼ်းၸႃႉ သဵၼ်ႈတၢင်းပိူၼ်ႈဝႃႈ ပိူၼ်ႈဝႃႈ ဢၼ်ႁဝ်း တပ်ႉသိုၵ်းပိူၼ်ႈယူႇလႆႈၼႆႉ ပိူၼ်ႈလဵင်ႉသိုၵ်းပိူၼ်ႈလႆႈၼႆႉ ၵၢၼ်မိူင်းၶဝ်ႁဵတ်းၼၼ်ႉ ၶဝ်ၵေႃႈဝႃႈၶဝ်လီယူႇဢႃႈ။ ပေႃးၵူၼ်းမိူင်းဢၼ်ယူႇၽၢႆႇပုၼ်ႉၵေႃႈဝႃႈ ဝၢၼ်ႈႁႆးလီယူႇ။ ၵူၼ်းမိူင်းဢၼ်ယူႇတၢင်းၸၢၼ်းၵေႃႈ မၼ်းလႆႈမီးဝႃႈ ၸဝ်ႈပၢင်ႇၾႃႉႁဝ်းၼႆႉ ဢမ်ႇၵႂႃႇတၢင်းလႂ် မီးၵတိသဵတ်ႈၸႃႇ ယွမ်းႁူပ်ႉမၢၼ်ႈ ၼႃႇ။ ဢၼ်ၼႆႉ ၸဝ်ႈပၢင်ႇၾႃႉၼႆႉ ၵျၢၵ်ႈဢႃႈ ၼႃႇ မီးၵတိသဵတ်ႈၸႃႇ ယွမ်းႁူပ်ႉမၢၼ်ႈ။ ၸဝ်ႈယွတ်ႈသိုၵ်းၼႆႉ ၸဝ်ႈယွတ်ႈသိုၵ်းၼႆႉ ၵျၢၵ်ႈ မၼ်းၵႂႃႇလႆႈၵမ်ႇၽႃႇ ၶဝ်ႈၸုမ်းမၢၼ်ႈလႆႈ။ ဢၼ်ၼႆႉ မိူဝ်ႈပဵၼ်ၵူၼ်းဢၢမ်းမႃးၵျၢၵ်ႈ ၵေႃႈလႄႈ ပေႃးၶႂ်ႈသႄႉမႃး ၸဝ်ႈပၢင်ႇၾႃႉၵႂႃႇလႆႈ ယူႇၼႂ်းထမ်ႈ ယူႇၼႂ်းႁူး ပိူၼ်ႈဢၼ်ႁွႆတၢၼ်ႇတဝ်ႈဢႃႈ ၼႃႇ။ ယဝ်ႉၵေႃႈလႄႈ ပေႃးမႃး ပေႃးႁၼ်လီၼႆ ၸဝ်ႈ ပေႃးသွၼ်ႁႂ်ႈမၢၼ်ႈလၢတ်ႈဝႆႉၵႂႃႇၼႆႉ ပီႈတေႃႇတီႈၼႆႈၵႂႃႇ ယႃႇလႅၼ်ႈၵႂႃႇ ၸဝ်ႈယွတ်ႈသိုၵ်းၼႃႇ။ ဝၼ်းၼိုင်ႈမႃး မၼ်းလႆႈသုမ်းမၢၼ်ႈယူႇၼႆႉ မၼ်းပဵၼ်ပၢႆးဝူၼ်ႉ ၽႂ်ပၢႆးဝူၼ်ႉမၼ်း မၼ်းဢမ်ႇမိူၼ်ၵၼ်။ တီႇမူဝ်ႇၶရေႇသီႇၼႆႉၵေႃႈ မီးသွင်မဵဝ်း၊ တီႇမူဝ်ႇၶရေႇသီႇ ပျီႇသူႉတီႇမူဝ်ႇၶရေႇသီႇလႄႈ ဢမျိုးသားတီႇမူဝ်ႇၶရေႇသီႇၼႃႇၶႃႈ။ တီႇမူဝ်ႇၶရေႇသီႇၸႃႉလႄႈ တီႇမူဝ်ႇၶရေႇသီႇၵူၼ်းမိူင်းၼႆႉ မီးသွင်မဵဝ်း။ ၵွပ်ႈၼႆလႄႈ ႁဝ်းဝႃႈ ၶဝ်တင်းဢွၵ်ႇမီးတီႇမူဝ်ႇၶရေႇသီႇ ယႃႇပေလၢတ်ႈ ပိူၼ်ႈၵေႃႈမီးတီႇမူဝ်ႇၶရေႇသီႇယူႇ။ ၵွပ်ႈၼႆလႄႈ ဢၼ်ဢယေးယႂ်ႇၼႆႉ ႁဝ်းပီႈၼွင်ႉလူဝ်ႇထတ်းဝႃႈ ယၢၼ်ႇသူႇႁဝ်းပဵၼ်ၽႂ်ၼႆႉ ႁၼ် ႁႃယၢၼ်ႇသူႇႁဝ်းႁႂ်ႈႁၼ်။ ပေႃးယၢၼ်ႇသူႇႁဝ်းပဵၼ်ၵေႃႉၼႆႉၼႆႉ ႁဝ်းၽွမ်ႉၵၼ်မႃး ႁဝ်းၽွမ်ႉၵၼ်မႃး ဢၼ်ၼႆႉၵေႃႈလႆႈ။ ၵေႃႈၶဝ်သမ်ႉၽွမ်ႉၼႆႉၵေႃႈ ႁဝ်းဝႃႈ ၸိူဝ်း မိူၼ်လဵဝ်ၼႆႉ ၵူၼ်းမိူင်း တေႁၼ်လူၺ်ႈတၢင်းလႂ် တေၶႂ်ႈၸွႆႈထႅမ်တၢင်းလႂ် ပေႃးပဵၼ်ၸိူင်ႉၼႆမႃး မၼ်းတေဢမ်ႇလႆႈ ဢၼ်ဝႃႈၼႃႇ ၵေႃႈၶႂ်ႈလႆႈၼၼ်ႉၼႃႇၼေႃႈ ၶႂ်ႈပေႃးၶူးဝႃႈ တၢင်းၼႆႉ တေၶႂ်ႈပွင်ႇသႂ်ၼေႃႈ တၢင်းၼႆႉ ႁၢမ်ႈၶႂ်ႈၸၢင်ႈဝႆႉၼႆ ၵေႃႈၶႂ်ႈႁူႉ။ ဢၼ်ၼႆႉ ပေႃႈၶူးၼႆႉ ပဵၼ်ၵူၼ်းတၢင်းၼႆႉၼႃႇ ပဵၼ်ၵူၼ်း ပဵၼ်တီႈ ၵေႃႈဝႃႈ သိုဝ်ႈၸွမ်းတူၺ်းၶႃႈလူးဝႃႈ ၶႃႈၵေႃႈတေယၢမ်ႈၸွမ်းပေႃႈၶူး။ ပဵၼ်တီႈတိူင်ႇပၢင်ႇတၢင်းၸၢၼ်းၼႆႉလူး။ မိူဝ်ႈလဵဝ်ၵေႃႈ ၶႃႈၵွင်တၢင်းယူႇၼႃႇ တီႈတႄႉၼႆႉၵေႃႈ ၶႂ်ႈထၢမ်ပေႃႈၶူးၼႆႉ မိူဝ်ႈလဵဝ် ၸႂ်တၢင်းၼႆႉ မႃးၸွမ်းႁဝ်းလႄႈ ယၢမ်ႈၸွမ်းႁဝ်းၼႆႉ ၼႆၵေႃႈ ၶႂ်ႈၸွမ်းၵူၼ်းၼိုင်ႈမိူဝ်ႈၼႆႉ။ ဝႃႈဢွၵ်ႇမႃးတၢင်းၸၢၼ်းၶႃႈလူး။ ၶႃႈၼႆႉ တေဝႃႈတၢင်းၸၢၼ်း ၸႂ်ႈၼႆလႄႈ ဝႃႈဢမ်ႇလႆႈၶႃႈၼႃႇ။ ဝႃႈဢမ်ႇလႆႈၶႃႈ။ ပေႃးဝႃႈတၢင်းၸၢၼ်းၼႆႉ မၼ်း သပ်းသဵပ်ႇပၢၵ်ႇလႄႈ ဢမ်ႇၶိုတ်းၵဝ်တၢင်းႁွင်ႇလူးၼႆလႄႈ ပေႃးၶႃႈဝႃႈဢမ်ႇလႆႈဢႃႈ။ ႁဵတ်းဢၼ်ၼႆႉ ၶႃႈပဵၼ်ၵူၼ်းၸဝ်ႈမူးႁိင်းၼႆႉ ၶႃႈမႃးၸဵမ်မိူဝ်ႈ 1959 ယူႇတႂ်ႈၸွမ်ပိဝ်တႆး ယူႇတႂ်ႈၸွမ်ပိဝ်လုၵ်ႉၽိုၼ်ႉ ယူႇတႂ်ႈၸွမ်ပိဝ်ဢၼ်ယိုဝ်းမၢၼ်ႈ ဢၼ်ၶျႃႉလၢၵ်ႈၼၢၵ်ႈၼၼ်ႉ ၽႂ်ဢမ်ႇၶျႃႉလၢၵ်ႈၼၢၵ်ႈ ၽႂ်ယိုဝ်းမၢၼ်ႈၼႆႉ ၶႃႈတေယူႇၸွမ်းမၼ်းၼႆ ၶႃႈယူႇဝႆႉၸိူင်ႉၼႆလႄႈ ၶႃႈၵေႃႈပဵၼ်တီႈတိူင်ႇပၢင်ႇၸဝ်ႈယွတ်ႈသိုၵ်းၶဝ်ဢႃႈၼႃႈ။ ၸႂ်ႈ ဢၼ်ၼႆႉၵေႃႈ ပေႃးၶႃႈသမ်ႉဝႃႈ ၸဝ်ႈယွတ်ႈသိုၵ်းၼႆႉ မၼ်းပဵၼ်ၼႆ ၼႆၵေႃႈ ၶႃႈၵေႃႈပဵၼ်ၵူၼ်း ႁဵတ်းသင်မႂ်းပဵၼ်တီႈတိူင်ႇပၢင်ႇမုၵ်ႉၸုမ်း မႂ်းၶႂ်ႈဝူၺ်ႇၽၢၼ်ႇၸိူင်ႉၼႆ ႁဵတ်းသင်မႂ်းမႃးလၢတ်ႈႁဝ်း မႂ်းမႃးလၢတ်ႈႁဝ်းဢွၼ်တၢင်း မၼ်းတေပဵၼ်ၸိူင်ႉၼႆၶႃႈၼႃႈ။ ဢေႃႈ မိူၼ်ၵၼ်တီႈတႅပ်းတတ်းတိုၵ်းၵၼ်ၼႆႉၵေႃႈ ပေႃးသင်ထုၵ်ႇ ၶႂ်ႈဝႃႈဢီႈလူး ၵေႃႈတႅမ်ႈယိူၼ်ႉဝႆႉၼေႃႈ ပေႃးၸိူင်ႉၼၼ်ၶွင်